မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 7 ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸိူဝ်းတေမႃးပႂ်ႉႁပ်ႉၶူးဝႃးဝုၼ်းၸုမ်ႉ ဢွၵ်ႇထွမ်ႇႁၢမ်ႈၵိၼ်လဝ်ႈလႄႈၼိူဝ်ႉပႃၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ၸဝ်ႈၶူးလူင် ၺႃႇၼသီႇရိ မဵတ်ႉတႃႇထိုင် တၵႃႇသတ်ႉထႃး တီႈၸမ်တီႈၵႆ ၸိူဝ်းတေမႃးႁပ်ႉၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢွၵ်ႇထမ်ႈတီႈမိူင်းၵႅတ်ႇၼၼ်ႉ ႁႂ်ႈဢွၼ်ၵၼ်ငိူင်ႉဝႄႈလွင်ႈၵိၼ်လဝ်ႈမဝ်းယႃႈ ႁႂ်ႈၵိၼ်သၢၵ်ႈလွတ်ႈမႃးဝႃႈၼႆ။ ဝၼ်းထီႉ 1 လိူၼ်ထူၼ်ႈ 8 ပီ 2022 ယၢမ်းၵၢင်ၼႂ် 7 မူင်း သင်ႇၶႃႇၸဝ်ႈ 33 တူၼ် တၵႃႇလုၵ်ႈသိတ်ႇတပႄး 23 ၵေႃႉ လႄႈ ၽူႈယႂ်ႇၵူၼ်းလူင်ၸၢဝ်းမၢၼ်ႈ ၵဝ်ႈၵေႃႉ တေႁူမ်ႈၵၼ်သေ ၶိုၼ်ႈမိူဝ်းပၢင်းၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တီႈထမ်ႈမိူင်းၵႅတ်ႇ ဢိူင်ႇမိူင်းၵႅတ်ႇ ၸႄႈဝဵင်းမိူင်းသႃႇ ၸိုင်ႈတႆးပွတ်းဢွၵ်ႇၶူင်း ၸွမ်းၼင်ႇၸဝ်ႈဢထိထၢၼ်ႇ ၶွပ်ႈတဵမ် 3 ပီ 3 လိူၼ်ပၢႆ 3 ဝၼ်း။ ၸဝ်ႈၶူးလူင် ၺႃႇၼသီႇရိ ၸဝ်ႈမၢၼ်ႇတႃဢွၼ်ႇ ႁူဝ်ပဝ်ႈၵိင်ႇၽႄငဝ်ႈငုၼ်း မုၵ်ႉၸုမ်းလူင်သင်ႇၶႃႇ ၸိုင်ႈတႆးပွတ်းဢွၵ်ႇၶူင်း လၢတ်ႈတီႈၽူႈတွႆႇႁွၵ်ႈဝႃႈ ပိူင်လူင်မၼ်း ၸိူဝ်းဢၼ်တေမႃးတီႈထမ်ႈမိူင်းၵႅတ်ႇၼႆႉ ၸဵမ်မိူဝ်ႈတႄႇဢွၵ်ႇႁိူၼ်းဢွၵ်ႇၵျွင်းမႃး ႁႂ်ႈမေႃဢွၼ်ၵၼ်ဢထိထၢၼ်ႇဝႃႈ ၵႃႈပဵၼ်ၼိူဝ်ႉပႃ ယႃႇပေၵိၼ်ၼႆမဵဝ်းၼိုင်ႈ၊ ယဝ်ႉၵေႃႈ ၵႃႈပဵၼ်ၶိူင်ႈယႃႈမဝ်းၵမ် တင်းမူတ်းတင်းသဵင်ႈ ယႃႇပေၵိၼ် ယႃႇပေၸႂ်ႉ ယႃႇပေသူႇၼႆတႄႉ ယွၼ်းႁၢမ်ႈတႃႇဝႆႉတင်းမူတ်းဝႃႈၼႆ။ ထႅင်ႈၶၢဝ်းတၢင်း 8 ဝၼ်း ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေဢွၵ်ႇထမ်ႈမိူင်းၵႅတ်ႇယဝ်ႉလႄႈ ယၢမ်းလဵဝ် လုၵ်ႈၼွင်ႉပွင်ပၢႆ လႆႈၶိုင်ပွင်ႁၢင်ႈႁႅၼ်းဝႆႉ တီႈထမ်ႈမိူင်းၵႅတ်ႇယဝ်ႉ တူဝ်ႈလီငၢမ်း။ သင်ႇၶႃႇၸဝ်ႈ ၸိူဝ်းတေမႃးႁပ်ႉၶူးဝႃး ႁႂ်ႈဢွၼ်ၵၼ်မႃးထိုင် ၼႂ်းဝၼ်းထီႉ 29 လိူၼ်ထူၼ်ႈ 7 ပီ 2022 ၼႆႉတင်းမူတ်း ႁႂ်ႈပႃးၽႃႈႁူမ်ႇၶူဝ်းၼွၼ်းမႃးၸွမ်း တႃႇတီႈယူႇတႄႉ ႁၢင်ႈႁႅၼ်းဝႆႉပၼ်ယဝ်ႉ ၸဝ်ႈၶူးလၢတ်ႈၼင်ႇၼႆ။ လိူဝ်ၼၼ်ႉ လွင်ႈတႃႇတေၵိၼ်ယမ်ႉတႄႉ တေမီးၸဝ်ႈတႃႇၼ တီႈၸမ်တီႈၵႆ ပႂ်ႉၸႃႇၵလဵင်ႉလူဝႆႉပၼ် တႄႇၵၢင်ၼႂ်ၸဝ်ႉ ထိုင်တၢမ်းၶမ်ႈ။ ႁွင်ႈၼမ်ႉႁွင်ႈထၢင် တႃႇၽၢႆဢွၼ်ႇၽၢႆလူင် ၸိူဝ်းၼႆႉတႄႉ လႆႈႁဵတ်းဝႆႉပၼ်တႃႇ 50-60 ႁွင်ႈၵူၺ်းလႄႈ လႅပ်ႈတေမီးလွင်ႈယုပ်ႈယွမ်းလွပ်ႈၽွင်ႈယူႇ ၸဝ်ႈၶူးလူင် ၺႃႇၼသီႇရိ သိုပ်ႇလၢတ်ႈၼႄၼင်ႇၼႆ။ သဵၼ်ႈတၢင်းသၢႆတၢင်း မိူင်းသၢတ်ႇ မိူင်းၵႅတ်ႇ မိူင်းပဵင်း မိူင်းၵႅတ်ႇ ၸိူဝ်းၼႆႉတႄႉ သိူဝ်ႇႁိၼ်သိူဝ်ႇသၢႆးဝႆႉပၼ်လီငၢမ်းယဝ်ႉ။ ယဝ်ႉၵေႃႈ ၵႂႃႇမႃးလႆႈၵၼ်လီယဝ်ႉ ၸွမ်းသဵၼ်ႈတၢင်းလူင်ၸိူဝ်းၼၼ်ႉ သိူဝ်ႇႁိၼ်သိူဝ်ႇသၢႆးဝႆႉၵမ်ႈၼမ်ယဝ်ႉ။ လွင်ႈၼႆႉၵေႃႈ ၽၢႆႇသင်ႇၶႃႇၸဝ်ႈ ယင်းလႆႈႁၢမ်ႈဝႆႉပႃးဝႃႈ လူတ်ႉၵႃးပေႃးထိုင်တီႈမိူင်းၵႅတ်ႇယဝ်ႉ ႁၢမ်ႈၶဝ်ႈၶဝ်ႈဢွၵ်ႇဢွၵ်ႇ ၸၢင်ႈႁဵတ်းႁႂ်ႈတၢင်းသၢႆးႁိၼ်ၵွႆဝႃႈၼႆ။ တီႈသုမ်ႉလူၶၢမ်ႇသမ်ႉ တေမီးမၢႆမတ်ႉမိုဝ်း ၶႅပ်းႁၢင်ႈၽြႃး ၶႅပ်းႁၢင်ႈၶူးဝႃးဝုၼ်းၸုမ်ႉ မၢၵ်ႇၼပ်ႉထူင်ၸွင်ႈ ၸိူဝ်းၼႆႉ လၢႆၸိူဝ်းလၢႆဢၼ် တႃႇၶိုၼ်းတွၼ်ႈပၼ်မၢႆတွင်းဝၼ်း ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢထိထၢၼ်ႇ ၽႃႇဝၼႃႇၼႂ်းထမ်ႈ ၶွပ်ႈတဵမ် 3 ပီ 3 လိူၼ်ပၢႆ 3 ဝၼ်းသေ ယွမ်းမုၼ်ဢွၵ်ႇထမ်ႈမႃး လူၺ်ႈလွင်ႈဢွင်ႇမၢၼ်လီငၢမ်းၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။